ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ SKL ဝီႇတီႇဢူဝ်ႇ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶျႅၼ်ႇၼႄႇ လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ လႄႈ IT ၽၢႆႇတႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ၾဵတ်ႉပုၵ်ႉ သေဢမ်ႇၵႃးၼႆႉၶႃႈၼေႃႈ တေမီး ယူႇထုပ်ႉ ပႃးၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေပိုတ်ႇၼႄၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီးၶလိပ်ႉ ၵဵဝ်ႇၵပ်း လွင်ႈၶွမ်းၼႆႉၶႃႈၼေႃႈ ၶွမ်ႇပိဝ်ႇတႃႇ လွင်ႈၶွမ်း လွင်ႈၾူၼ်း ၸိူဝ်းၼႆႉၼႆႉၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈတေမီး ႁူဝ်ၶေႃႈၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၶျႅၼ်ႇၼႄႇ ယူႇထုပ်ႉ ၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆး ပဵၼ် ၾဵတ်ႉပုၵ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ မိူင်းမၢၼ်ႈၼႆႉၶႃႈၼေႃႈ ပိူၼ်ႈ ၸိူင်ႉၼႆၶႃႈၼေႃႈ ၽႃႇသႃႇထႆးၶဝ်တေႁွင်ႉဝႃႈ ရၼ်ႇၼရူင်ႇ ၼႆႉၶႃႈၼေႃႈ ၽွမ်ႉၸႂ်ၵၼ်ၼႆႉၶႃႈၼေႃႈ တႃႇတေ လႅၵ်ႈလၢႆႈၾွၼ်ႉ။ မိူဝ်ႈၵွၼ်ႇၼႆႉ မၼ်းတေပဵၼ်ၶွင် ၸေႃႇၵျီႇ ၶႃႈၼေႃႈ။ ပဵၼ်ယူႇၼီႇၶူတ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸွမ်းပၵ်းပိူင် သတႅၼ်ႇတၢတ်ႉ ၼႆႉၶႃႈၼေႃႈ ပဵၼ်ၶွင် မၢႆႇၶရူဝ်ႇသွပ်ႉ ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ တီႈပိူၼ်ႈၸႂ်ႉၵၼ်ပဵၼ် ယူႇၼီႇၶူတ်ႉ ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေဢမ်ႇၸႂ်ႉလႆႈၼႂ်းၶွမ်း လိုဝ်ဝႃႈ မၢင်တီႈၼႆႉ မၼ်းတေဢမ်ႇၶဝ်ႈၵၼ်ၼႆႉၶႃႈၼေႃႈ။ ၵမ်ႈၽွင်ႈၸႂ်ႉ ယူႇၼီႇၶူတ်ႉ ၵမ်ႈၽွင်ႈၸႂ်ႉ ၸေႃႇၵျီႇ ၼႆႉၶႃႈၼေႃႈ။ မိူၼ်လိၵ်ႈတႆးႁဝ်းၶႃႈ မီးလွင်ႈယၢပ်ႇယူႇၸိူင်ႉၼၼ်ၼႆႉၶႃႈၼေႃႈ။ လိၵ်ႈတႆးႁဝ်းၵေႃႈပဵၼ်ၼႆႉၶႃႈၼေႃႈ။ ၵူၺ်းၵႃႈ မၢၼ်ႈၶဝ်တႄႉၵေႃႈ လႆႈၶိုၼ်ႈၸၼ်ႉၵႂႃႇတွၼ်ႈၼိုင်ႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးၼႆႉၶႃႈၼေႃႈ ၶၢဝ်ႇၵဵဝ်ႇၵပ်း ယူႇၼီႇၶူတ်ႉ ၼႂ်းမိူင်းမၢၼ်ႈၼႆႉၶႃႈၼေႃႈ။ ၼႂ်းမိူင်းမၢၼ်ႈပတ်းပိုၼ်ႉၼႆႉၶႃႈၼေႃႈ ၼႂ်း 2019 ၼႆႉၼႆႉၶႃႈၼေႃႈ ဢွၵ်ႇထူဝ်ႇပႃႇ ၼႆႉၶႃႈၼေႃႈ လိူၼ်တေမႃးၼႆႉၶႃႈၼေႃႈ ဝၼ်းထီႉ 1 ၼႆႉၶႃႈၼေႃႈ ဢွၵ်ႇထူဝ်ႇပႃႇ 2 ဝၼ်းထီႉ 1 2019 ၼႆႉၶႃႈၼေႃႈ ၼႆႉငၢၼ်းတၵႃႇ တူင်းသၼ်ႇၶျဵင်ႇသၼ်ႇယုၼ်း ၼႆႉၶႃႈၼေႃႈ ၵႆႉၼီႈၼႆႉၶႃႈၼေႃႈ ၼႆႉၶႃႈၼေႃႈ ပိူၼ်ႈၵေႃႈပိုၼ်ၽၢဝ်ႇၼႆႉၶႃႈၼေႃႈ ဝႃႈပိူၼ်ႈတေ လႅၵ်ႈလၢႆႈၼႆႉၶႃႈၼေႃႈ ၽွမ်ႉၸႂ်ၵၼ် ပိၼ်ႇမႃးၸႂ်ႉ ၾွၼ်ႉ ယူႇၼီႇၶူတ်ႉ ၶွင်မၢၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ် တေမီးၽွၼ်းလီ တႄႉတႄႉဝႃႈဝႃႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽွၼ်းလီမၼ်းၼမ်ၼႃႇၼႆႉၶႃႈၼေႃႈ တီႈဢၼ်ႁဝ်းၶႃႈ ယၢမ်ႈႁဵတ်းယၢမ်ႈၸႂ်ႉၼႆႉၵေႃႈ တေလႆႈၸႂ်ႉမႃးၼႆႉၶႃႈၼေႃႈ။ ၽွၼ်းလီၸႂ်ႉ ယူႇၼီႇၶူတ်ႉ ၼႆႉၼႆႉၶႃႈၼေႃႈ ၶႃႈတေႁဵတ်းၶလိပ်ႉသေ ၶိုၼ်ႈထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မၼ်းမီးၽွၼ်းလီၸိူင်ႉႁိုဝ်ၼႆႉၶႃႈၼေႃႈ ၼမ်ၼႃႇၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် လိၵ်ႈတႆးႁဝ်းၵေႃႈ လူဝ်ႇလႆႈၶိုတ်းတၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၶဝ်ဢွၵ်ႇမႃးပဵၼ် မီး ပျီႇထွင်ႇသုၾွၼ်ႉ ၼႆၶႃႈဝႃႈၼေႃႈ။ ပျီႇထွင်ႇသုၾွၼ်ႉၼႆႉၵေႃႈ တေပဵၼ် ဢၼ်ၼႆႉၵေႃႈ တေမီး ပျီႇထွင်ႇသုၾွၼ်ႉ ႁႅမ်ၵႃႈ ယဝ်ႉၵေႃႈ တေမီး ပျီႇထွင်ႇသုၶီးပွတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး ပျီႇထွင်ႇသု ၼႆၶႃႈၼေႃႈ။ ပျီႇထွင်ႇသု မျၢၼ်ႇမႃႇ ၼႆၶႃႈၼေႃႈ mm.km ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၶီးပွတ်ႉ ၼႆၶႃႈၼေႃႈ ၶီးပွတ်ႉ ၼႆၶႃႈၼေႃႈ။ တႃႇတေတႅမ်ႈၼႂ်းၶွမ်း ၼႆၶႃႈၼေႃႈ။ ၶႃႈၵေႃႈ တေၸၢမ်းလူတ်ႇႁႂ်ႈတိတ်းတင်ႈၼႄပီႈၼွင်ႉၶဝ်ဝႃႈ မၼ်းပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၶီးပွတ်ႉ ၼႆၶႃႈၼေႃႈ။ ပေႃးပဵၼ်ၾွၼ်ႉၼႆႉ ဢၼ်ၼႆႉတေပဵၼ် ဝႅပ်ႉသၢႆႉမၢၼ်ႈ ၼႆၶႃႈၼေႃႈ။ Myanmar Unicode Migration ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၾွၼ်ႉ ၼႆၶႃႈၼေႃႈ။ ၶႃႈတေမႃးတူၺ်းၼႄတီႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ပျီႇထွင်ႇသုၾွၼ်ႉ ၼႆၶႃႈၼေႃႈ။ ပျီႇထွင်ႇသုၾွၼ်ႉၼႆႉ ၶႃႈၵေႃႈ ပႆႇလႆႈၸၢမ်းတူၺ်းဝႃႈ ၸွင်ႇမၼ်းပႃးလိၵ်ႈတႆးမႃးၼႂ်းမၼ်း ၼႆၶႃႈၼေႃႈ။ ၼႆႉၶႃႈ ၶဝ်တႅမ်ႈဝႆႉဝႃႈ အထောက်အပံ့ပြုထားသော ဘာသာများမှာ ဗမာ ၼႆၶႃႈၼေႃႈ၊ သက္ကတ၊ ပါဠိ၊ မွန် ၼႆၶႃႈၼေႃႈ၊ ယဝ်ႉၵေႃႈ သျှမ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းပျီႇထွင်ႇသုၾွၼ်ႉၼႆႉ တေပႃးလိၵ်ႈတႆး ၼႆၶႃႈၼေႃႈ၊ ယဝ်ႉၵေႃႈ တေပႃးလိၵ်ႈယၢင်း ၸိူဝ်းၼႆႉၶႃႈၼေႃႈ၊ ယၢင်းလႅင် ၸိူဝ်းၼႆႉၶႃႈၼေႃႈ၊ ယဝ်ႉၵေႃႈ ပဢူဝ်း ၸိူဝ်းၼႆႉၵေႃႈ တေပႃးယူႇ ၼႆၶႃႈၼေႃႈ၊ ယဝ်ႉၵေႃႈ ၶမ်းတီး ၼႆၶႃႈၼေႃႈ၊ လိၵ်ႈတႆးၶမ်းတီးၵေႃႈ တေပႃး ၼႆၶႃႈၼေႃႈ၊ လိၵ်ႈတႆးလႅင် ၼႆၶႃႈၼေႃႈ၊ ယဝ်ႉၵေႃႈ ပႃးလၢႆဢၼ်ၵေႃႈ ၸၢမ်းတူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးပႃး ၸိုဝ်ႈႁွင်ႉဝႃႈ ပျီႇထွင်ႇသုၾွၼ်ႉ ၼႆၶႃႈၼႃႇၼေႃႈ။ ၸၢမ်းတူၺ်းယဝ်ႉ ၼႆၶႃႈၼေႃႈ။ ႁဝ်းၶႃႈ ၶွမ်းၶႃႈႁဝ်းၼႆႉ မၼ်းဢၢၼ်ႇ ယူႇၼီႇၶူတ်ႉ လႆႈယူႇယဝ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈႁဝ်းၸႂ်ႉ ဝိၼ်းတူဝ်း 10 ၼႆၶႃႈၼေႃႈ၊ ဢမ်ႇလႆႈလူတ်ႇ ဢီႈသင်သေမႃးသေ ၸႂ်ႉသေဢိတ်း ၼႆၶႃႈၼေႃႈ။ ဢမ်ႇပႆႇလႆႈၸၼ်သင်မႃးၼႆၵေႃႈ မၼ်းၵေႃႈဢၢၼ်ႇလႆႈယူႇယဝ်ႉ ၼႆၶႃႈၼေႃႈ။ လိၵ်ႈတႆး ၼႆၶႃႈၼေႃႈ၊ လိၵ်ႈတႆး တီႈပဵၼ် ယူႇၼီႇၶူတ်ႉ ၶႃႈၼေႃႈ၊ တီႈပဵၼ် ၸေႃႇၵျီႇ ၼႆႉ မိူၼ်ၸိူင်ႉတီႈၼႆႈ ၼႆၶႃႈၼေႃႈ၊ ဢၢၼ်ႇဢမ်ႇလႆႈ ၼႆၶႃႈၼေႃႈ။ သင်ႇထိုင်ၼွင်ႉမူႁွမ် ၼႆၶႃႈၼေႃႈ၊ ဢၼ်ထႅဝ်တၢင်းၼႃႈၼႆႉ တေပဵၼ်လိၵ်ႈပၢင်လူင် ၼႆၶႃႈၼေႃႈ၊ ယူႇၼီႇၶူတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တၢင်းလင်ၼႆႉ တေပဵၼ် ၸေႃႇၵျီႇ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ပေႃးဝႃႈ ဢမ်ႇႁဵတ်းသင်သေဢိတ်း ၼႆၶႃႈၼေႃႈ၊ ၶွမ်းၶႃႈႁဝ်း တေဢၢၼ်ႇလႆႈ ယူႇၼီႇၶူတ်ႉ ယဝ်ႉၵေႃႈ လိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ၊ တေဢၢၼ်ႇၸွမ်းၵၼ်လႆႈမူတ်း ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈတဵၵ်းၶႃႈ မီးၾွၼ်ႉ တႃႇတေလႅၵ်ႈလၢႆႈမၼ်း တီႈၼႆႈ ၼႆၶႃႈၼေႃႈ၊ ၸေႃႇၵျီႇတႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼႃႇ သင်ႇထိုင်ၼွင်ႉမူႁွမ် ၼႆ ထႅဝ်တၢင်းလင်ၼႆႉ တေဢၢၼ်ႇလႆႈသေ ယူႇၼီႇၶူတ်ႉ တၢင်းၼႃႈၼၼ်ႉ ဢၢၼ်ႇဢမ်ႇလႆႈယဝ်ႉ ၼႆၶႃႈၼေႃႈ။ ၵူၺ်းၵႃႈ ပေႃးဢမ်ႇႁဵတ်းသင်ၼႆ မၼ်းဢၢၼ်ႇလႆႈ ယူႇၼီႇၶူတ်ႉ ယူႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် ပျီႇထွင်ႇသုၾွၼ်ႉ ၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈ ၸၼ်ဢဝ်ၾွၼ်ႉဢၼ်ၼႆႉမႃး ၼႆၶႃႈၼေႃႈ၊ ဢမ်ႇဝႃႈ လိၵ်ႈတႆး လိၵ်ႈမၢၼ်ႈ သင်ၵေႃႈ တေဢၢၼ်ႇလႆႈမူတ်း ၼႆၶႃႈၼေႃႈ။ တွၼ်ႈတႃႇၶွမ်း ဢမ်ႇဝႃႈ ၼႆၶႃႈၼေႃႈ၊ တွၼ်ႈတႃႇၾူၼ်း ၼႆၶႃႈၼေႃႈ၊ တီႈဢၼ် ဢၢၼ်ႇဢမ်ႇလႆႈၸိူဝ်းၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ၶီးပွတ်ႉၼၼ်ႉတႄႉၵေႃႈ ႁဝ်းၶႃႈမႃးတူၺ်းၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ လင်လင်ၼႆႉၵေႃႈ တႃႇမိူင်းမၢၼ်ႈပတ်းပိုၼ်ႉၼႆၶႃႈၼေႃႈ တေၸႂ်ႉလိၵ်ႈ ပျီႇထွင်ႇၸုၾွၼ်ႉၼႆႉ ႁူမ်ႈၵၼ်တင်းမူတ်းၼႆႉ ၸႂ်ႉၾွၼ်ႉဢၼ်လဵဝ် တေလႆႈဢၢၼ်ႇၵၼ်လႆႈလၢႆၽႃႇသႃႇၼႆၶႃႈၼေႃႈ။ တေမီးလိၵ်ႈတႆး လိၵ်ႈမၢၼ်ႈ ၸိူဝ်းၼႆႉၼႆၶႃႈၼေႃႈ လိၵ်ႈမွၼ်းၼႆၶႃႈၼေႃႈ။ ၶႃႈ လိၵ်ႈလွႆၵေႃႈပႃးၼႆၶႃႈၼေႃႈ သူၺ်ႇပလွင်ႇ ပလေးပလွင်ႇၼႆၶႃႈၼေႃႈ လိၵ်ႈလွႆၵေႃႈပႃးၼႆၶႃႈၼေႃႈ တႅမ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ တေဢၢၼ်ႇဢွၵ်ႇလႆႈၼႆၶႃႈၼေႃႈ။ ၵူၺ်းၵႃႈ ၾွၼ်ႉတီႈဢၼ် ယူႇၼီႇၶူတ်ႉသႂ်ႇမႃးၼႆၶႃႈၼေႃႈ ၵမ်ႈၽွင်ႈဢၼ်ပဵၼ်လုၼ်ႈၵဝ်ႇ ဢၼ်ပႆႇလႆႈဢပ်ႉတဵတ်ႉၼၼ်ႉၼႆၶႃႈၼေႃႈ မၼ်းတေပႃးလိၵ်ႈမၢၼ်ႈ ယူႇၼီႇၶူတ်ႉမဵဝ်းလဵဝ်ၼႆၶႃႈၼေႃႈ။ ဢမ်ႇပႃးလိၵ်ႈတႆးႁဝ်းမႃးပႃးၼႆၶႃႈ။ ၸၢမ်းတူၺ်း ဢၢႆႇပႅတ်ႉ 6 ဢၼ်ၼိုင်ႈၼႆၶႃႈၼေႃႈ။ ၶႃႈလႆႈၸၢမ်းတူၺ်းမိူဝ်ႈၵႆႈၼႆႉ ပဵၼ်တူဝ်ၼႆႉၼႆၶႃႈၼေႃႈ။ ၶႃႈလႆႈပိၵ်ႉၶိူင်ႈၵႂႃႇၼႆၶႃႈၼေႃႈ။ မိူဝ်ႈၵႆႈၼႆႉၼႆၶႃႈၼေႃႈ ဢၼ်ပႆႇလႆႈလူင်းပျီႇထွင်ႇၸုၾွၼ်ႉၼႆၶႃႈ မၼ်းဢၢၼ်ႇလိၵ်ႈမၢၼ်ႈလႆႈၼႆၶႃႈၼေႃႈ။ တီႈပဵၼ်လိၵ်ႈမၢၼ်ႈပျီႇထွင်ႇၸုၼႆၶႃႈ လိၵ်ႈမၢၼ်ႈယူႇၼီႇၶူတ်ႉၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇပႃးလိၵ်ႈတႆးမႃးၸွမ်းမၼ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈၸႂ်ႉၾွၼ်ႉယူႇၼီႇၶူတ်ႉဢၼ်ၼႆႉၼႆၶႃႈၼေႃႈ ပျီႇထွင်ႇၸုၾွၼ်ႉၼႆႉၼႆၶႃႈၼေႃႈ ၵေႃႈဢၢပ်ႈတေဢၢၼ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇသင်ၶႃႈ all in one ၼႆၶႃႈ ၵေႃႈၸၼ်ဢဝ်မူတ်းမူတ်းၼႆႉၼႆၶႃႈၼေႃႈ။ တွၼ်ႈတႃႇၾူၼ်း ဢမ်ႇဝႃႈ တွၼ်ႈတႃႇၶွမ်း ဢမ်ႇဝႃႈၼႆၶႃႈၼေႃႈ ၶဝ်ႈၵႂႃႇၸၢမ်းတူၺ်းလႆႈၼႆၶႃႈၼေႃႈ။ ဝႃႇသျၼ်ႇမၼ်းၵေႃႈ တူၺ်းလၢႆလၢႆတီႈၼႆၶႃႈၼေႃႈ။ ၼႂ်းပေႃးမေႃလိၵ်ႈမၢၼ်ႈတႄႉၵေႃႈ ဢၢၼ်ႇတူၺ်းလႆႈလၢႆလၢႆဢၼ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ပျီႇထွင်ႇၸု ပုၵ်ႉၼႆၶႃႈ ပျီႇထွင်ႇၸုၾွၼ်ႉၼႆၶႃႈၼေႃႈ ပဵၼ် TTF ၼႆၶႃႈ ဘိုဝ်းၾွၼ်ႉၼႆၶႃႈၼေႃႈ။ ၾွၼ်ႉတေမီးလၢႆဢၼ်ၼႆၶႃႈ။ ဢၼ်ၼႆႉၵေႃႈ ၼႂ်းဝႅပ်ႉသၢႆႉၼႆႉၵေႃႈပဵၼ်တီႈ Myanmar Unicode Migration ၼႆၶႃႈၼေႃႈ ပိူၼ်ႈႁဵတ်းမႃးၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေၸၼ်တူၺ်းတီႈၼႆႈ တၢဝ်းလူတ်ႉ all in one setup ၼႆၶႃႈၼေႃႈ။ တေပႃးတင်းၾွၼ်ႉမၼ်းလၢႆဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေလိူၵ်ႈတီႈ တၢဝ်းလူတ်ႉ ၶႃႈတေလိူၵ်ႈဝႆႉၼႂ်းၾူဝ်ႇတႃႇ တၢဝ်းလူတ်ႉၼႆႉၼႆၶႃႈၼေႃႈ။ All setup ၼႆၶႃႈၼေႃႈ။ ၶႃႈၸၼ်ဢဝ်လူင်းမႃးၼႆၶႃႈၼေႃႈ ဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးၸၼ်ဢဝ်လူင်းမႃးၼႆၶႃႈ ၶႃႈၵေႃႈတေတဵၵ်းတိတ်းတင်ႈတီႈၼႆႈၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇႁႃဢဝ်တီႈၼႂ်း တၢဝ်းလူတ်ႉ တီႈၾူဝ်ႇတႃႇၼႆႉၼႆၶႃႈၼေႃႈ။ တေမီး all in one setup ၼႆၶႃႈ ၵေႃႈတေတဵၵ်းၼႆၶႃႈၼေႃႈ။ ပိုတ်ႇဢၼ်ၼႆႉၼႆၶႃႈၼေႃႈ။ တဵၵ်းသွင်ၵမ်းၼႆၶႃႈ တိတ်း ၸၢမ်းတူၺ်းၾွၼ်ႉဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၵေႃႈ ၶႃႈတေတဵၵ်း ရၼ်း ၼႆၶႃႈၼေႃႈ။ မၼ်းတေမီးသင်လၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႃႈမၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ပေႃးၼႃႈမၼ်းၶိုၼ်ႈမႃးၸိူင်ႉၼႆၼႆၶႃႈ ႁဝ်းၶႃႈၵေႃႈ ပျီႇထွင်ႇၸုၾွၼ်ႉ 5.2 ၼႆၶႃႈၼေႃႈ မၼ်းၵေႃႈတေမီးဢပ်ႉတဵတ်ႉမႃးတိၵ်းတိၵ်းၼႆၶႃႈၼေႃႈ။ ၶႃႈၵေႃႈတေတဵၵ်းတီႈ ၼႅၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ပျီႇထွင်ႇၸုၾွၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶီး မႅတ်ႉၵျိၵ်ႉ ၶီးပွတ်ႉၼႆၶႃႈၼေႃႈ။ ၵေႃႈ ဢၼ်ၼႆႉ ဢၼ်လူဝ်ႇလိူၵ်ႈၼႆၶႃႈၼေႃႈ။ ၶီးပွတ်ႉမၼ်းမီးသွင်ဢၼ်ၼႆၶႃႈၼေႃႈ။ ပေႃးလိူၵ်ႈဢၼ်တႂ်ႈၼႆၵေႃႈ တေလႆႈဢမ်ႇလိူၵ်ႈဢၼ်ၼိူဝ်ၼႆၶႃႈၼေႃႈ။ ပေႃးလိူၵ်ႈဢၼ်ၼိူဝ်ၵေႃႈ တေဢမ်ႇလႆႈလိူၵ်ႈဢၼ်တႂ်ႈၼႆၶႃႈၼေႃႈ။ ၸႂ်ႉဢၼ်လဵဝ်ၼႆၶႃႈၼေႃႈ။ ၶီးမႅတ်ႉၵျိၵ်ႉ ယဝ်ႉၵေႃႈတေမီးၶီးမႅၼ်ႉၼႆၶႃႈၼေႃႈ။ ၵေႃႈဢဝ်ၶီးပွတ်ႉ ၾွၼ်ႉတၢင်းၼိူဝ်ဢၼ်ၼိုင်ႈ ၶီးပွတ်ႉၼိုင်ႈဢၼ်ၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ ဢိၼ်ႇသတေႃး ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးတီႈၼႆႈ ႁဝ်းၶႃႈၵေႃႈတေလႆႈတဵၵ်းပၼ်တီႈ ဢႅၵ်ႉသႅပ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၼႅၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ ၼႅၵ်ႉ ၼႆထႅင်ႈၵမ်း။ ယဝ်ႉၵေႃႈ ၶရီႇဢဵတ်ႉ တႅတ်ႉသထွပ်ႉ သျွတ်ႉၶတ်ႉ ၼႆၶႃႈၼေႃႈ။ ဢေႃႈၶႃႈ တဵၵ်းပႃးတီႈၼႆႈၼႆၶႃႈၼေႃႈ။ ၽႂ်ဢမ်ႇၵျိူၵ်ႈၶႂ်ႈႁႂ်ႈမႃးယူႇၼႂ်းၼႃႈ တႅတ်ႉသထွပ်ႉ ၼႆၵေႃႈ ဢမ်ႇဢဝ်ၵေႃႈလႆႈၼႆၶႃႈၼေႃႈ။ ၶႃႈၵေႃႈတေတဵၵ်းတီႈၼႆႈ ယဝ်ႉၵေႃႈတဵၵ်း ဢိၼ်ႇသတေႃး ၼႆၶႃႈၼေႃႈ။ ၵေႃႈ ပဵၼ်ဢၼ် ဢိၼ်ႇသတေႃး ယဝ်ႉၵႂႃႇၼႆၶႃႈၼေႃႈ။ ၵႃႈၼႆႈၼႆႉ ပွႆႇဝႆႉၸိူင်ႉၼႆၼႆၶႃႈၼေႃႈ။ တဵၵ်းၸွင်ႇမၼ်းတေၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈတီႈဢၼ်ၼႆႉတေပဵၼ်ၾွၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတဵၵ်း ၾိၼိတ်ႉ ၼႆၶႃႈၼေႃႈ။ ၶိုၼ်ႈမႃးၼႆၶႃႈ။ ယဝ်ႉၵေႃႈဢၼ်ၼႆႉတေပဵၼ် ပျီႇထွင်ႇၸုၾွၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶီးပွတ်ႉၼႆႉ ပျီႇထွင်ႇၸုၶီးပွတ်ႉၼႆၶႃႈၼေႃႈ။ ၶိုၼ်ႈမႃးတီႈၼႆႈၼႆႉ ႁဝ်းၶႃႈၵေႃႈတေလႆႈတဵၵ်းတီႈ ၶဝ်ႈမႃးတဵၵ်းတီႈၼႆႈတူၺ်းၵွၼ်ႇၼႆၶႃႈၼေႃႈ။ တီႈၶီးပွတ်ႉတၢင်းတႂ်ႈၼႆႉ ဢမ်ႇပႆႇၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ ပျီႇထွင်ႇၸုမျၢၼ်ႇမႃႇ ပျီႇထွင်ႇၸု မၢႆဝိၼ်း ယူႇၼီႇၶူတ်ႉ ဢဝ်ပျီႇထွင်ႇၸုတၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ ဢႅတ်ႉ ၼႆၶႃႈၼေႃႈ။ ဢႅတ်ႉ ယဝ်ႉၵေႃႈ This PC installer ဢၼ်ၼႆႉမၼ်းၶိုၼ်ႈမႃးၸိူင်ႉႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ၸၢမ်းတူၺ်းၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈလိူၵ်ႈတီႈ C ပရူဝ်ႇၾၢႆႇ ၵေႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ႁႃတူၺ်းဝႃႈ ပီႇထွင်ႇသူႇ MNOP တီႈၼႆႈၼႆႉ တေဢမ်ႇမီးၼႆႉၶႃႈ။ ဢဝ် ၶီႇမႅတ်ႉၸိၵ်ႉၼႆႉၶႃႈၼေႃႈ၊ မၼ်းတေမီးတီႈၼႆႈၼႆႉၶႃႈၼေႃႈ။ ၶဝ်ႈမႃးတီႈ သီႇ ၼႆႉၶႃႈၼေႃႈ၊ ယဝ်ႉၵေႃႈ မႃးတီႈ ပရူဝ်ႇၵရႅမ်ႇၾၢႆႇၼႆႉၶႃႈၼေႃႈ၊ ယဝ်ႉၵေႃႈ ၶီႇမႅတ်ႉၸိၵ်ႉၼႆႉၶႃႈၼေႃႈ၊ ယဝ်ႉၵေႃႈ ဢူဝ်ႇပႅၼ်ႇၼႆႉၶႃႈၼေႃႈ။ ဢၼ်ၼႆႉ မီးသင်ၼႆႉၶႃႈၼေႃႈ။ ၵေႃႈ ပိၵ်ႉလူင်းၵႂႃႇလႆႈၼႆႉၶႃႈၼေႃႈ။ ဢၼ်ၼႆႉ ဢၢပ်ႈတေလႆႈ တဵၵ်းတီႈလႂ်ၼႆႉၶႃႈၼေႃႈ။ ဢၢပ်ႈတေလႆႈ ရီႇသတၢတ်ႉ ၶိူင်ႈၼိုင်ႈၵမ်းၼႆႉၶႃႈၼေႃႈ။ ပေႃး ရီႇသတၢတ်ႉ ၶိူင်ႈၼိုင်ႈၵမ်း မၼ်းၸင်ႇတေၶိုၼ်ႈမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေ ရီႇသတၢတ်ႉ ၶိူင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးတေတႄႉၼႆၵေႃႈ ဢမ်ႇလူဝ်ႇ ရီႇသတၢတ်ႉ ၶိူင်ႈသင်ၼႆႉၶႃႈၼေႃႈ။ မၼ်းတေမီးတီႈႁဝ်းၶႃႈ တိတ်းတင်ႈၶဝ်ႈၵႂႃႇၼၼ်ႉ မၼ်းတေမႃးမီးယူႇတီႈၼႆႈၼႆႉၶႃႈၼေႃႈ။ တေမီး ၶီႇမႅတ်ႉၸိၵ်ႉ ၼႆႉၶႃႈၼေႃႈ၊ တေမီးတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းတေၶိုၼ်ႈမႃး ၼႃႈၸိူင်ႉၼႆၼႆႉၶႃႈၼေႃႈ။ ပေႃးႁဝ်းၶႃႈပိုတ်ႇၼႆႉၶႃႈၼေႃႈ မိူဝ်ႈၵႆႈၼၼ်ႉ မၼ်းၵေႃႈၶိုၼ်ႈမႃးယူႇၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆၼႆႉၶႃႈ။ မၼ်းတေမီးၼႂ်းၶီးပွတ်ႉၼႆႉ တေမီး ပီႇထွင်ႇသူႇ ၼႆႉၶႃႈၼေႃႈ၊ မျၢၼ်ႇမႃႇၼႆႉၶႃႈၼေႃႈ။ ပီႇထွင်ႇသူႇၼႆႉ ၼႆႉပဵၼ် မျၢၼ်ႇမႃႇၼႆႉၵေႃႈ ၶီးပွတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီး သတ်ႉၵူဝ်ႇၼႆႉၶႃႈၼေႃႈ၊ တေပဵၼ်ဢၼ်ၼႆႉ ၾွၼ်ႉဢၼ်ၼိုင်ႈ၊ ယဝ်ႉၵေႃႈ မၢႆႇဝိၼ်ႇၼႆႉၶႃႈၼေႃႈ၊ ယဝ်ႉၵေႃႈ တေမီး မျၢၼ်ႇမႃႇ သမၢတ်ႉၼႆႉၶႃႈၼေႃႈ၊ ယဝ်ႉၵေႃႈ ၸေႃႇၵျီႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပိၵ်ႉလူင်းၵႂႃႇၼႆႉၶႃႈၼေႃႈ။ တီႈၼႆႈၼႆႉ ပေႃးႁဝ်းၶႃႈမႃးႁႃ တီႈဢၼ်ႁဝ်းၶႃႈသႂ်ႇဝႆႉၼၼ်ႉ တေဢမ်ႇပႆႇႁၼ်ၼႆႉၶႃႈၼေႃႈ၊ ၶီးပွတ်ႉ တီႈဢၼ်ႁဝ်းၶႃႈသႂ်ႇဝႆႉၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉ တေမီးလိၵ်ႈတႆး လိၵ်ႈဢင်းၵိတ်ႉၼႆႉၶႃႈၼေႃႈ၊ တီႈဢၼ်ၶႃႈႁဝ်းသႂ်ႇဝႆႉၼႆႉၶႃႈၼေႃႈ။ ၵူၺ်းၵႃႈ လိၵ်ႈတီႈပဵၼ် ပီႇထွင်ႇသူႇ ၾွၼ်ႉၼၼ်ႉၵေႃႈ တိတ်းတင်ႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပီႇထွင်ႇသူႇ ၶီးပွတ်ႉၼႆႉၵေႃႈ မီးတီႈလႂ်ၼႆၶႃႈၼေႃႈ။ မၼ်းမီးယူႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈမႃးတဵၵ်းတီႈႁႃတၢင်းတႂ်ႈၼႆႉ ဢမ်ႇႁၼ်ၼႆ ႁဝ်းၶႃႈမႃးတဵၵ်းတီႈဢၼ်ပဵၼ် တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးႁၼ်တီႈၼႆႈၼႆၶႃႈၼေႃႈ။ တေမီး ၶီႇမႅတ်ႉၸိၵ်ႉၼႆၶႃႈၼေႃႈ။ တူဝ်ၼႆႉၼႆႉၼႆၶႃႈၼေႃႈ ပီႈၼွင်ႉၶဝ် ၶႂ်ႈဢဝ်လူင်းမႃးဝႆႉတီႈၼႆႈၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေမႃးမီးဝႆႉၶၢင်ႈၵႆႈတႂ်ႈၼႆႉၼႆၶႃႈၼေႃႈ။ တွၼ်ႈတႃႇတေလၢႆႈၽႃႇသႃႇ ႁႂ်ႈမၼ်းႁဵတ်းၸိူင်ႉႁိုဝ်ၼႆၶႃႈၼေႃႈ ၵေႃႈ တဵၵ်းပၼ် ၶွၼ်ႇထရူဝ်ႇၼႆၶႃႈၼေႃႈ တီႈၶီးပွတ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ။ တဵၵ်းၶွၼ်ႇထရူဝ်ႇ တီႈၶီးပွတ်ႉသေ ယဝ်ႉၵေႃႈ တဵၵ်းသပဵတ်ႉပႃးၼႆၶႃႈၼေႃႈ။ သပဵတ်ႉပႃးၼႆႉ မၼ်းတေလႅၵ်ႈလၢႆႈၽႃႇသႃႇၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ သပဵတ်ႉပႃး တဵၵ်းၶွၼ်ႇထရူဝ်ႇဝႆႉၼႆၶႃႈၼေႃႈ ယဝ်ႉၵေႃႈ တဵၵ်းသပဵတ်ႉပႃးၼႆၶႃႈၼေႃႈ။ တေႁူႉၸၵ်းၵၼ်ယူႇၼႆၶႃႈၼေႃႈ။ ပေႃးလဵၼ်ႈၶွမ်းတႄႉၵေႃႈၼႆၶႃႈၼေႃႈ တဵၵ်းၶွၼ်ႇထရူဝ်ႇ သပဵတ်ႉပႃးၼႆၶႃႈၼေႃႈ။ မၼ်းတေပဵၼ် ပီႇထွင်ႇသူႇ ၾွၼ်ႉၼႆႉ ပဵၼ်မျၢၼ်ႇမႃႇ တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈတေၵႂႃႇတႅမ်ႈၼႆၵေႃႈ လွၵ်းမိုဝ်းမၼ်းၼႆႉၼႆၶႃႈၼႃႇ။ သင်ၸိူဝ်ႉဢမ်ႇပႆႇယၢမ်ႈၼႆ လွၵ်းမိုဝ်းမၼ်းၵေႃႈတေမီး ပႃးယူႇၼႆၶႃႈၼေႃႈ ၶီးပွတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇမေႃတႅမ်ႈၼႆၶႃႈၼေႃႈ ၶႂ်ႈလႆႈလွၵ်းမိုဝ်းၼႆၵေႃႈ ႁႃဢဝ်ၼႂ်းဝႅပ်ႉသၢႆႉၼႆႉလႆႈၼႆၶႃႈၼေႃႈ။ ၼႆၶႃႈၼေႃႈ တေမီး လၢႆးတႅမ်ႈမၼ်းၵေႃႈ တေမီးပႃးၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ တၢင်းတႂ်ႈၼႆၶႃႈၼေႃႈ။ လွၵ်းမိုဝ်းၼႆၶႃႈၼေႃႈ လႅၵ်ႉၵႂၢတ်ႉ ပူဝ်ႇသျိၼ်ႇ ၵမ်းၶႃႈၼေႃႈ။ လွၵ်းမိုဝ်း ဝႆႉတီႈလႂ်ဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈႁႃလူတ်ႇဢဝ်ၼႂ်းဢိၼ်ႇထိူဝ်ႇၼႅတ်ႉၵေႃႈလႆႈၼႆၶႃႈၼေႃႈ။ ၸင်ႇတေဢဝ်ၶိုၼ်ႈမႃးပၼ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈၼႂ်း ၼႂ်းၽဵတ်ႉၶွင်ၶဝ်ၵေႃႈ တေမီးၼႆၶႃႈၼေႃႈ။ မိူၼ်ၸိူင်ႉတီႈၽဵတ်ႉ တီႈၼႆႈတေမီး မျၢၼ်ႇမႃႇၼႆၶႃႈၼေႃႈ။ ၶဝ်တေႁႃၼႆၼႆၶႃႈၼေႃႈ။ MYANMAR မျၢၼ်ႇမႃႇ ယူႇ မီးၶူတ်ႉ မီႇၵရဵတ်ႉသျိၼ်း ဢေႃႈ ဢၼ်ၼႆႉပဵၼ်လိၵ်ႈမၢၼ်ႈ တီႈၶႃႈႁဝ်းသႂ်ႇဝႆႉၼၼ်ႉၼႆၶႃႈၼေႃႈ။ ပဵၼ်လိၵ်ႈမၢၼ်ႈ ပီႇထွင်ႇသူႇ ၾွၼ်ႉၼႆႉၼႆၶႃႈၼေႃႈ။ ပေႃးတေတႅမ်ႈဢင်းၵိတ်ႉၼႆၵေႃႈ ႁဝ်းၶႃႈၵေႃႈမႃးလိူၵ်ႈဢင်းၵိတ်ႉမိူၼ်ၵဝ်ႇၼႆၶႃႈၼေႃႈ။ ၵေႃႈတဵၵ်းတီႈဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းသပဵတ်ႉပႃး တဵၵ်းၶွၼ်ႇထရူဝ်ႇသေ သႂ်ႇသပဵတ်ႉပႃးၼႆၶႃႈၼေႃႈ။ ဢၼ်ၼႆႉၶဝ် ပိၵ်ႉၶီႇမႅတ်ႉၸိတ်ႉၼႆၶႃႈၼေႃႈ။ ပိၵ်ႉဝႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေႁဵတ်းၵၢၼ်ၼႆၶႃႈၼေႃႈ။ တေမီး မျၢၼ်ႇမႃႇၼႆၶႃႈၼေႃႈ။ MYANMAR မျၢၼ်ႇမႃႇ ယူႇၼီႇၶူတ်ႉ မီႇၵရဵတ်ႉသျိၼ်း ၼႆၶႃႈၼေႃႈ။ တေမီး ၾဵတ်ႉပုၵ်ႉ ၶွင်ၶဝ်ပႃးၼႆၶႃႈၼေႃႈ။ ၵေႃႈၶဝ်ႈၵႂႃႇတူၺ်းသေ လူတ်ႇဢဝ်ၼႂ်းၼႆႉၵေႃႈလႆႈၼႆၶႃႈၼေႃႈ။ တေမီးၵဵဝ်ႇၵပ်း ၶီးပွတ်ႉ ဢီႈသင်ၸိူဝ်းၼႆႉ ၶဝ်တေဢဝ်ၶႅပ်းႁၢင်ႈၶိုၼ်ႈဝႆႉယူႇၼႆၶႃႈၼေႃႈ။ တွၼ်ႈတႃႇတေတႅမ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ လၢႆးတႅမ်ႈတေမီးတီႈၼႆႈၼႆၶႃႈၼေႃႈ။ဢၼ်ၼႆႉၵေႃႈ ၶႃႈႁဝ်းတေႁဵတ်းၼႄၼႆႉၶႃႈၼေႃႈ။ ပေႃးႁဝ်းၶႃႈလူဝ်ႇတႅမ်ႈလိၵ်ႈဢင်းၵိတ်ႉ လိၵ်ႈတႆး ဝႃႈၸိူင်ႉၼႆၼႆႉၶႃႈၼေႃႈ ႁဝ်းၶႃႈၵေႃႈပိၵ်ႉတီႈပဵၼ် ၶီႇမႅတ်ႉၸိတ်ႉ တီႈၼႆႈၼႆႉၶႃႈၼေႃႈ။ ၶီႇမႅတ်ႉၸိတ်ႉ ဢၼ်ၼႆႉ ဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ ပေႃးပဵၼ်ၸိူင်ႉၼႆဝႆႉၼႆႉၶႃႈၼေႃႈ ပေႃးႁဝ်းၶႃႈလူဝ်ႇၸႂ်ႉမၼ်း ႁဝ်းၶႃႈၵေႃႈတဵၵ်း ၶွၼ်ႇထရူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ သပဵတ်ႉပႃး ၼႆၶႃႈၼေႃႈ။ မျၢၼ်ႇမႃႇၵေႃႈ တေၶိုၼ်ႈမႃးတီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ မိူၼ်ၸိူင်ႉဝႃႈ တေတႅမ်ႈ မျၢၼ်ႇမႃႇ ၼႆၶႃႈၼေႃႈ။ ၶႃႈၵေႃႈ ပႆႇယၢမ်ႈတႅမ်ႈ ၼႆၶႃႈၼေႃႈ။ ယႃႇယိုတ်းမၼ်းၼႆႉ တေမီးတီႈတူဝ် J ၼႆၶႃႈၼေႃႈ၊ ယဝ်ႉၵေႃႈ သႂ်ႇမႃႉ ၼႆၶႃႈၼေႃႈ။ ဢေႃႈ တွင်ႈထုၵ်ႇမႅၼ်ႈလၢႆးတႅမ်ႈ ၼႆၶႃႈၼေႃႈ၊ ၼႆၶႃႈၼေႃႈ။ မျၢၼ်ႇ မျၢၼ်ႇမႃႇ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တေတႅမ်ႈၼႆႉ ၼႆႉ ၼႆႉပဵၼ်ၸမ်ႈတႂ်ႈ ၼႆၶႃႈၼေႃႈ၊ တဵၵ်းတီႈၼႆႈ ၼႆၶႃႈၼေႃႈ၊ ၼႆႉၼၼ်ႉ ၼႆၶႃႈၼေႃႈ။ ၵေႃႈ တေပဵၼ်ၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေထုၵ်ႇမႅၼ်ႈ ၼႆၶႃႈၼေႃႈ။ ၶႃႈၵေႃႈ တႅမ်ႈလိၵ်ႈမၢၼ်ႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် လၢႆးတင်ႈၶီးပွတ်ႉ ၼႆၶႃႈၼေႃႈ၊ ပျီႇထွင်ႇသူႉၾွၼ်ႉ ၼႆၶႃႈ၊ ပျီႇထွင်ႇသူႉၶီးပွတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးႁဵတ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ တီႈၶဝ်ႈမႃးတူၺ်း ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၼႆၶႃႈၼေႃႈ။ ယႃႇလိုမ်း တဵၵ်းလၢႆႉ တဵၵ်းသျႄးပၼ် ၼႆၶႃႈၼေႃႈ။ သင်ၸိူဝ်ႉမီးၽွၼ်းလီ ၼႆၶႃႈၼေႃႈ။ မိူဝ်ႈၽုၵ်ႈမႃး ၶႃႈၵေႃႈတေႁဵတ်းၶလိပ်ႉ ၼႆၶႃႈၼေႃႈ၊ ၽွၼ်းလီၶွင်ၵၢၼ်ၸႂ်ႉၶလိပ်ႉ ၽွၼ်းလီၵၢၼ်ၸႂ်ႉယူႇၼီႇၶူတ်ႉ ၼႆၶႃႈၼေႃႈ၊ လွင်ႈၸႂ်ႉယူႇၼီႇၶူတ်ႉ ၼႆၶႃႈၼေႃႈ။ မီးသင်လၢႆလၢႆ ၼႆၶႃႈၼေႃႈ၊ တေမႃးႁဵတ်းၶလိပ်ႉသေ ၼႄပီႈၼွင်ႉၶဝ် ၼႆၶႃႈၼေႃႈ။ ယႃႇလိုမ်း တဵၵ်းတိတ်းတၢမ်းဝႆႉ ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မႂ်ႇသုင်ၶႃႈ။